မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ မိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထီႉ 9 ပီဢင်းၵိတ်ႉ 2019 ၶႃႈ။ ၶၢဝ်းယၢမ်း 9 မူင်း 55 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်းတႆးယွတ်ႈၼုမ်ႇၼႆႉၼေႃႈ မီးၶၢဝ်းယၢမ်းတေႃႇတၢၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ ႁဝ်းၶႃႈလူဝ်ႇလႆႈဢဝ်ၸႂ်သႂ်ႇ ႁင်းၽႂ်ႁင်းမၼ်း လူဝ်ႇလႆႈႁဵၼ်းႁူႉၵႂႃႇ ႁင်းၽႂ်ႁင်းမၼ်းၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇႁဵၼ်းႁူႉၵႂႃႇ ၵေႃႉလဵဝ်ၼႆႉ ဢမ်ႇမီးၽႂ်မႃးသွၼ်ႁဝ်း ဢမ်ႇမီးၽႂ်မႃးလၢတ်ႈႁဝ်းၼႆႉ ၵွပ်ႈၼၼ်လႄႈၼႆႉ ႁဝ်းၶႃႈလူဝ်ႇလႆႈႁဵၼ်းႁူႉၵႂႃႇ ႁင်းၽႂ်ႁင်းမၼ်းၼႆႉၼေႃႈ။ မိူၼ်လိၵ်ႈၶႃႈ ႁဝ်းၶႃႈၶႂ်ႈမေႃလိၵ်ႈ သမ်ႉဢမ်ႇၶႂ်ႈသွၼ်ၼႆႉ ၵေႃႈတေဢမ်ႇမေႃလႆႈၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၶႂ်ႈသွၼ်ၼႆႉၼေႃႈ လူဝ်ႇလႆႈၶတ်းၸႂ်ၶႃႈ။ ႁင်းၽႂ်ႁင်းမၼ်းၼႆႉၼေႃႈ။ ၶႂ်ႈမေႃလိၵ်ႈၵေႃႈ လူဝ်ႇလႆႈသွၼ်ၶႃႈ သွၼ်ၵူႈဝၼ်း ၵူႈဝၼ်း။ ဝၼ်းၼိုင်ႈမႃးၼႆႉ ႁဝ်းၶႃႈပဵၼ်ၵူၼ်းၵျႃႉၶႅၼ်ႇလူင်ႉလႅၼ်ႇ လွင်ႈလိၵ်ႈလၢႆးၼႆႉၼေႃႈ။ ၶႂ်ႈမေႃလိၵ်ႈၵေႃႈ လူဝ်ႇလႆႈသွၼ်ၼႃႇ လူဝ်ႇလႆႈမေႃ။ ၶႂ်ႈမေႃလၢႆးၼႆႉၵေႃႈ လူဝ်ႇလႆႈသွၼ်ၼႃႇ။ ပေႃးဢမ်ႇသွၼ်ၵေႃႈ ဢမ်ႇမေႃၼႆႉၼေႃႈ။ ဢမ်ႇမီးၽႂ်မႃးသွၼ်ပၼ်ႁဝ်းလႆႈၶႃႈ တႃႇႁဝ်းဢမ်ႇသွၼ်လႆႈတူဝ်ၵဝ်ႇၼႆႉၼေႃႈ။ ဢဝ်ၶႃႈ ၸႂ်ႉပိူၼ်ႈသွၼ်ပၼ်ၵေႃႈ ဢမ်ႇလႆႈၶႃႈ။ ၵေႃႈၶႂ်ႈမေႃလိၵ်ႈဢိူဝ်ႈၼႆ သွၼ်မႃးပၼ်ၵဝ်ဢိတ်းၼိုင်ႈၼႆ ပိူၼ်ႈဢမ်ႇသွၼ်ပၼ်ႁဝ်းလႆႈၼႆႉၼေႃႈ။ ပိူၼ်ႈသွၼ်ၵေႃႈ လႆႈတႃႇပိူၼ်ႈၵူၺ်းၶႃႈ။ သင်ႁဝ်းၶႃႈသွၼ်ၼႆၵေႃႈ လႆႈတႃႇႁဝ်းၼႆႉၼေႃႈ။ မိူၼ်ၵၢၼ်ဝၢၼ်ႈၵၢၼ်မိူင်းၵေႃႈ မိူၼ်ၵၼ်ၼႆႉၼေႃႈ။ သင်ႁဝ်းၶႃႈ ဢမ်ႇႁဵၼ်းႁူႉၵႂႃႇၵေႃႉလဵဝ်ၼႆၵေႃႈ ဢမ်ႇမီးၽႂ်ၽူႈလႂ် တေမႃးသွၼ်ပၼ်ႁဝ်းၶႃႈလႆႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈလူဝ်ႇလႆႈႁဵၼ်းႁူႉၵႂႃႇၵေႃႉလဵဝ်ၼႆႉၼေႃႈ။ ၼင်ႇႁဝ်းၶႃႈ ဝၼ်းၼိုင်ႈၼႆႉ တေလႆႈပဵၼ်မႃး ၵူၼ်းၵျႃႉၶႅၼ်ႇလူင်ႉလႅၼ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ။ ဝၢၼ်ႈမိူင်းႁဝ်းၶႃႈၵေႃႈၼႆႉ တေလီၶိုၼ်ႈမႃးယူႇတိၵ်းတိၵ်းၼႆႉၼေႃႈ။ ၵူၺ်းၵႃႈ မၼ်းပႆႇလီတႄႉၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၵႂႃႇ ၵူႈၵေႃႉၵူႈၵူၼ်းၼမ်ၼမ်ၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵႂႃႇၼၼ်ႉၼႆၵေႃႈ ႁဝ်းၶႃႈတေတူၵ်းသုမ်းပိူၼ်ႈယဝ်ႉၼေႃႈ။ ၵွပ်ႈဝႃႈ မိူဝ်ႈၼင်ႇ ၸၢဝ်းၶိူဝ်းမၢၼ်ႈၶဝ်ၼႆႉၼေႃႈ ပိူၼ်ႈၵေႃႈႁဵၼ်းႁူႉၵၼ်ၵူႈဝၼ်းၵူႈဝၼ်းၼႆႉၼေႃႈ။ ၵွပ်ႈဝႃႈပိူၼ်ႈမီးၶၢဝ်းယၢမ်းႁႃႉ ၶဝ်ပဵၼ်ၵူၼ်းဢုပ်ႉပိူင်ႇဝၢၼ်ႈမိူင်းၼႆႉၼေႃႈ ၵေႃႈႁဵၼ်းႁူႉၵူႈဝၼ်းၵူႈဝၼ်း။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သမ်ႉႁဵတ်းသင်လႃႇၼႆ မၢင်ၸိူဝ်းၵေႃႈႁဵတ်းသူၼ်ႁဵတ်းၼႃး မၢင်ၸိူဝ်းၵေႃႈႁဵၼ်းၵေႃႈမီးၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မၢင်ၸိူဝ်းၼႆႉၵေႃႈ မႃးႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆးၵေႃႈ မီးဝႆႉတင်းၼမ်ၼႆႉၼေႃႈ။ ဢမ်ႇမီးၶၢဝ်းယၢမ်း တူဝ်ႈတၼ်းၼႆႉၼေႃႈ တႃႇတေႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၶတ်းၸႂ် တႃႇတေႁဵၼ်းႁူႉၵႂႃႇၼႆႉၼေႃႈ မၼ်းဢမ်ႇမီးၶၢဝ်းယၢမ်းသေပွၵ်ႈၼႆႉ သင်ဝႃႈႁဝ်းၶႃႈ ဢမ်ႇၶတ်းၸႂ်သေမႃး ႁဵၼ်းႁူႉၵႂႃႇၼႆႉၼေႃႈ ပေႃးတေဝႃႈ မီးၶၢဝ်းယၢမ်း ဢမ်ႇမီးၶိင်ႇၶၢဝ်းယၢမ်း ဢၼ်ၼၼ်ႉ မၼ်းတေဢမ်ႇမီးသေပွၵ်ႈၶႃႈ။ ႁဝ်းၶႃႈလူဝ်ႇ မီးၶၢဝ်းယၢမ်းတူဝ်ႈတၼ်းဢိတ်းဢွတ်းၼႆႉၼေႃႈ ၵေႃႈမႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵႂႃႇၸွမ်းၵၼ်ၼႆႉၼေႃႈ။ ၵွပ်ႈၼၼ်လႄႈ ယႃႇပေလူင်လိုမ်းၼႆႉၼေႃႈ ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ မီးဝၢၼ်ႈမီးမိူင်းယူႇၼႆႉၼေႃႈ။ သင်ဝႃႈဝၼ်းၼိုင်ႈမႃး ႁဝ်းၶႃႈၵေႃႈ တေလႆႈပွၵ်ႈၶိုၼ်းမိူဝ်း ဝၢၼ်ႈၽႂ်မိူင်းမၼ်း ဢမ်ႇႁၢင်ႉၼႆႉၼေႃႈ။ ဝၼ်းၼိုင်ႈမႃး တိုၼ်းတေလႆႈမိူဝ်းႁႃႉ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး မႃးႁဵတ်းၵၢၼ်ဝႆႉယူႇတီႈၼႂ်းမိူင်းၸိုင်ႈထႆး တင်းၼမ်တင်းလၢႆၼႆႉၼေႃႈ။ ၸိူဝ်းဢၼ်မႃးလႆႈ ဝတ်းၽုၼ်ႉတီႈသုင်ၵႂႃႇၵေႃႈမီး ၸိူဝ်းဢၼ်မႃးလႆႈဝတ်းထႆးယဝ်ႉၵေႃႈမီးၼႆၶႃႈၼေႃႈ။ ၵူၺ်းၵႃႈ ၸိူဝ်းဢၼ်မႃးယဝ်ႉ ဢမ်ႇလႆႈဝတ်းထႆး ဢမ်ႇလႆႈဝတ်းပုၼ်ႉတီႈသုင်ၼႆၼေႃႈ သင်ဝႃႈ ထိုင်မႃး ဢသၢၵ်ႈ 55 ပီၼႆႉၼေႃႈ တၢင်းမိူင်းထႆးၵေႃႈ ဢမ်ႇႁဵတ်းဝတ်းဝႂ်ပၼ်ၼႆႉၼေႃႈ။ တၢင်းမိူင်းမၢၼ်ႈၼႆႉၵေႃႈ ဢမ်ႇႁဵတ်းဝတ်းသပွတ်ႉပၼ်ယဝ်ႉၶႃႈ။ ႁဝ်းၶႃႈ သမ်ႉတေၵႂႃႇတၢင်းလႂ်ၼႆႉ သင်ဝႃႈမီးဝတ်းဝႂ်ၼႆႉ ႁဵတ်းၵၢၼ်ၵေႃႈဢမ်ႇလႆႈၶႃႈ။ ၵႂႃႇမႃးၵေႃႈလႆႈၵူဝ်ၼႆႉၼေႃႈ။ ၵမ်းၼၼ်ႉ တေယူႇတီႈလႂ်ၼႆႉၵေႃႈ ပွၵ်ႈမိူဝ်းၶိုၼ်းႁိူၼ်းၽႂ်ႁိူၼ်းမၼ်း မိူင်းၽႂ်မိူင်းမၼ်းၼႆႉၼေႃႈၶႃႈ။ ပွင်ႇဝႃႈ ထိုင်မၼ်းၼၼ်ႉမႃး မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေၶိုၼ်ႈယႂ်ႇမႃးထႅင်ႈယူႇယဝ်ႉၼႆႉၼေႃႈ။ ၵွပ်ႈဝႃႈ ထႅင်ႈပီယၢဝ်းၶၢဝ်းႁိုင်ၼႆႉၼေႃႈ ၵေႃႈထႅင်ႈတင်းႁိုင်ၼႆႉၼေႃႈ။ ပွင်ႇဝႃႈ ဝၼ်းၼိုင်ႈမႃး ၵေႃႈတေလီၶိုၼ်ႈမႃးယူႇတိၵ်းတိၵ်းၼႆႉၼေႃႈ။ ၵူၺ်းၵႃႈ မၼ်းပႆႇလီတႄႉၼႆႉၼေႃႈ။ လူဝ်ႇလႆႈဢၢၼ်ႇၵၼ် ၸွႆႈမူၼ်ႉမႄးၼႆႉၼေႃႈ။ ၼင်ႇႁိုဝ်မိူင်းသၼ်လွႆၸိုင်ႈတႆးႁဝ်းၶႃႈ တေလီမႃးသေၵဝ်ႇၵႂႃႇၼၼ်ႉၼႆႉၼေႃႈ ၶႃႈလူဝ်ႇလႆႈဢွၼ်ၵၼ်ၶတ်းၸႂ် ၸွႆႈၵၼ်ၼႆႉၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ သင်ဝႃႈၶႃႈဢမ်ႇၸွႆႈၵၼ်ၼၼ်ႉၼႆႉ မၼ်းဢမ်ႇလႆႈၶႃႈ။ ပေႃးတေမႃးပႂ်ႉၵဝ်ပႂ်ႉမႂ်းသေလႄႈၼႆႉ မႃးပႂ်ႉတူၺ်းၵၼ်ယူႇၼႆႉၼေႃႈ။ ဢမ်ႇၸွႆႈၵၼ်ၼႆၵေႃႈ မၼ်းၵေႃႈတေဢမ်ႇပဵၼ်မႃးလႆႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ ၸုမ်းသိုၵ်းဢူၺ်းလီပွတ်းႁွင်ႇ သီႇၸုမ်းၼႆႉၼေႃႈ လႄႈ ၵေႃႇမသျိၼ်ႇလွင်ႈငမ်းယဵၼ်မၢၼ်ႈၼႆႉၼေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ တီႈၵဵင်းတုင်ၼႆႉၼေႃႈ မိူဝ်ႈဝႃးဝၼ်းထီႉ 17 လိူၼ်ထီႉ 9 ပီ 2019 ၶႃႈ။ လုၵ်ႈၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ သိုၵ်းၶၢင် KIA၊ သိုၵ်းလွႆ TNLA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းရၶႅင်ႇ AA ၼႆႉၼေႃႈ သီႇၸုမ်း လႄႈ ၵေႃႇမသျိၼ်ႇလွင်ႈငမ်းယဵၼ်မၢၼ်ႈ လႆႈႁူပ်ႉထူပ်း ဢုပ်ႇဢူဝ်းၵၼ်ထႅင်ႈ ပွၵ်ႈၵမ်းသွင်ၼႆႉၼေႃႈ တီႈဝဵင်းၵဵင်းတုင်ၼႆယဝ်ႉၼႆႉၼေႃႈ။ ၽူႈဢၼ်ၶိုၼ်ႈႁွတ်ႈတီႈၼႂ်းပၢင်ႁူပ်ႉထူပ်း ဢုပ်ႇဢူဝ်းထႅင်ႈပွၵ်ႈၵမ်းၼႆႉၼႆႉၼေႃႈ ၽၢႆႇၵေႃႇမသျိၼ်ႇငမ်းယဵၼ်မၢၼ်ႈ ဢူးတဵင်းသေႃႇ လႆႈဢွၼ်ႁူဝ်လုၵ်ႈၸုမ်းဢူၺ်းလီ လႄႈ တူဝ်တႅၼ်းၽၢႆႇတပ်ႉသိုၵ်းမၢၼ်ႈၶဝ် သမ်ႉပဵၼ် ၸွမ်သိုၵ်းၵဝ်ႇ ယႃႇပေႃႉၼႆႉၼေႃႈ ဢွၼ်ႁူဝ်ၼႆႉၼေႃႈ။ တၢင်းၽၢႆႇလုၵ်ႈၸုမ်းဢူၺ်းလီပွတ်းႁွင်ႇ သီႇၸုမ်းသမ်ႉ မီးၽူႈမီးၸၼ်ႉ ၸုမ်းသိုၵ်းၽႂ်မၼ်းသေၼေႃႈ လႆႈဢွၼ်ႁူဝ်လုၵ်ႈၸုမ်းသေ ႁူပ်ႉထူပ်းဢုပ်ႇဢူဝ်းၵၼ် ပုၼ်ႈတႃႇတေၵိုတ်းပၢင်တိုၵ်း ဢၼ်ပဵၼ်ၼႂ်းပိုၼ်ႉတီႈ ၸိုင်ႈတႆးပွတ်းႁွင်ႇၼႆယဝ်ႉၼႆႉၼေႃႈ။ ၵေႃႈမိူဝ်ႈဝႃးၼႆႉၼႆႉၼေႃႈ ဝၼ်းထီႉ 17 လိူၼ်ထီႉ 9 ပီ 2019 ၶႃႈ။ လုၵ်ႈၸုမ်းဢူၺ်းလီၼႆႉၼေႃႈ သိုၵ်းပွတ်းႁွင်ႇၼႆႉၼေႃႈ သီႇၸုမ်းဢႃႉ သိုၵ်းၶၢင် KIA၊ သိုၵ်းလွႆ TNLA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းရၶႅင်ႇ AA ၼႆႉၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ်တင်းၼႆႉၼေႃႈ ၶွမ်ႇမသျိၼ်ႇငမ်းယဵၼ်ၼႆႉၼေႃႈ ၶွင်သိုၵ်းမၢၼ်ႈ ၶွင်ၽၢႆႇမၢၼ်ႈၶဝ်ၼႆႉၼေႃႈ ၶွမ်ႇမသျိၼ်ႇငမ်းယဵၼ် ၶွင်ၽၢႆႇလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းတုင်ၼႆႉၼေႃႈ ဢုပ်ႇဢူဝ်းၵၼ်လွင်ႈတႃႇတေၵိုတ်းတိုၵ်းၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ တေဢုပ်ႇဢူဝ်းၵၼ်သင်လၢႆလၢႆၼၼ်ႉၼႆၵေႃႈ ဢမ်ႇလႆႈႁူႉၸွမ်းၼႆႉၼေႃႈ ၵွပ်ႈဝႃႈ ႁဝ်းၶႃႈ ယူႇၵႆၼႆႉၼေႃႈ ယူႇၼႂ်းမိူင်းၸိုင်ႈထႆး ၶဝ်သမ်ႉမႃးဢုပ်ႇၵၼ် တီႈၼႂ်းမိူင်းၸိုင်ႈတႆးၼႆႉၼေႃႈ ၵွပ်ႈၼၼ်လႄႈ ယူႇဝႆႉ ၵေႃႉတီႈၵေႃႉတၢင်းၼႆႉၼေႃႈ ပွင်ႇဝႃႈ ၶဝ် ၸၢႆးယွတ်ႈၼုမ်ႇတႄႉၼႆႉၼေႃႈ ပွင်ႇဝႃႈ တေပဵၼ်လွင်ႈယွၼ်း ႁဵတ်းၵူၼ်းယွၼ်းၼႆႉၼေႃႈ ၽၢႆႇၸုမ်းဢူၺ်းလီပွတ်းႁွင်ႇ ဢၢတ်ႈၸယွၼ်း ၼႃႈတီႈဢုပ်ႉပိူင်ႇၼႆႉၼေႃႈ ၶႃႈလၢမ်းတူၺ်းတႄႉၼႆႉၼေႃႈ မိူၼ်ၼင်ႇ သိုၵ်းရၶႅင်ႇ AA ၼႆႉၵေႃႈ တေၶႂ်ႈယွၼ်းမႃးပၵ်းတပ်ႉယူႇၼႂ်းမိူင်းသၼ်လွႆၸိုင်ႈတႆးပွတ်းႁွင်ႇၼႆႉၼေႃႈ မိူၼ်သိုၵ်းပလွင် သိုၵ်းလွႆၼႆႉၼေႃႈ TNLA ၼႆႉၵေႃႈ တေယွၼ်းၼႃႈတီႈဢုပ်ႉပိူင်ႇႁင်းၵူၺ်း ၵေႃႈၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၵၢၼ်ယွၼ်းၼႆႉမၼ်းလီၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ ႁဵတ်းသင်လႄႈဝႃႈမၼ်းလီၼႆ မိူၼ်ႁဝ်းၶႃႈ ၶႂ်ႈလႆႈမေးၼႆၵေႃႈ တေလႆႈယွၼ်းၼႆၼေႃႈ၊ ၸဝ်ႈပေႃႈမႄႈၵႂႃႇယွၼ်းပၼ်ၼႆၼေႃႈ။ ပိူၼ်ႈၵူႈပိူၼ်ႈႁိမ်ငိုၼ်းႁဝ်းၶႃႈၵႂႃႇၼႆၵေႃႈ တွင်ႈလူဝ်ႇၵႂႃႇယွၼ်းၼႆၼေႃႈ၊ ပေႃးဢမ်ႇယွၼ်းၵေႃႈ ပိူၼ်ႈဢမ်ႇပၼ်ၶႃႈ။ မိူၼ်ႁဝ်းၶႃႈပဵၼ်လုၵ်ႈဢွၼ်ႇၼႆၵေႃႈ ၵႂႃႇလႄႇပွႆးလႄႇလၢမ်းၼႆၵေႃႈ တေလႆႈယွၼ်းငိုၼ်းပေႃႈငိုၼ်းမႄႈၼေႃႈ။ သင်ဝႃႈႁဝ်းၶႃႈဢမ်ႇယွၼ်းၼႆၵေႃႈ ပိူၼ်ႈဢမ်ႇပၼ်ၼႆၼေႃႈ၊ ၵွပ်ႈဝႃႈပိူၼ်ႈဢမ်ႇႁူႉၵႃႈဝႃႈႁဝ်းၶႃႈမီး ၵၢၼ်ယွၼ်းၼႆႉ မၼ်းၵေႃႈလီၼႆၼေႃႈ။ မိူၼ်ၵူၼ်းယွၼ်းၼႆႉၶႃႈ၊ ၵူၼ်းယွၼ်းၼႆႉၵေႃႈ မီးငိုၼ်းတင်းၼမ်တင်းလၢႆၼႆႉၼေႃႈ။ ၵူၼ်းယွၼ်းတီႈၼႂ်းမိူင်းၸိုင်ႈထႆး မီးငိုၼ်းၼမ်တႄႉတႄႉၶႃႈ၊ ၼမ်လႄႈ ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်း ႁဵတ်းသင်လႄႈဝႃႈ မၼ်းမီးငိုၼ်းတင်းၼမ်တင်းလၢႆၼႆႉ ၵွပ်ႈဝႃႈ ၵူၼ်းယွၼ်းၼႆႉ မၼ်းဢမ်ႇၸဝ်ႈဝၢၼ်ႈယူႇၶႃႈ၊ ၶမ်ႈလႂ်ၼွၼ်းၼၼ်ႉ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ၊ ၵႃႈၼမ်ႉၵႃႈၾႆးဢမ်ႇလႆႈသဵင်ႈ၊ ၵႃႈၸဝ်ႈႁေႃၸဝ်ႈႁိူၼ်းဢမ်ႇလႆႈသဵင်ႈ၊ ၵႃႈၵိၼ်ဢမ်ႇလႆႈသဵင်ႈၶႃႈ။ ၵေႃႈယွၼ်းၵိၼ်ပိူၼ်ႈၵႂႃႇ၊ ယွၼ်းၵိၼ်ၶဝ်ႈ ယွၼ်းၵိၼ်ၼမ်ႉ ယွၼ်းတင်းငိုၼ်းတင်းတွင်း ၵဵပ်းငိုၼ်းယၢင်ႇလဵဝ်ၼႆႉၼေႃႈ။ ၵွပ်ႈၼၼ်လႄႈ မၼ်းမီးငိုၼ်းၶႃႈ။ မၢင်ၵေႃႉတၢႆမႃး မီးငိုၼ်းပဵၼ် 2-3 လၢၼ်ႉ 4-5 လၢၼ်ႉၵေႃႈမီးၼႆႉၼေႃႈ။ ၵွပ်ႈဝႃႈ ၵဵပ်းငိုၼ်းၵူႈဝၼ်းၵူႈဝၼ်းၼႆႉၼေႃႈ၊ ဢမ်ႇလႆႈသိုဝ်ႉၵိၼ်သင်ၼႆႉၼေႃႈ။ ၵွပ်ႈၼၼ်လႄႈ ၵၢၼ်ယွၼ်းၼႆႉ ပဵၼ်လွင်ႈလီလွင်ႈၼိုင်ႈၼႆႉၼေႃႈ။ ၶႂ်ႈလႆႈသင်ၼႆၵေႃႈ မၼ်းယူႇတီႈယွၼ်းမူတ်းၶႃႈ။ သင်ဝႃႈႁဝ်းၶႃႈဢမ်ႇယွၼ်းၼႆ ပိူၼ်ႈဢမ်ႇပၼ်ၼႆႉၼေႃႈ။ မိူၼ်ႁဝ်းၶႃႈၶႂ်ႈႁဵတ်းၵၢၼ်ၼႆႉၼေႃႈ၊ ယွၼ်းႁဵတ်းၵၢၼ်တီႈၼိုင်ႈၶႃႈၼႆႉ ႁဝ်းၶႃႈဢမ်ႇၵႂႃႇယွၼ်းႁဵတ်း ပိူၼ်ႈၵေႃႈဢမ်ႇပၼ်ႁဵတ်းၶႃႈ။ မိူၼ်ႁဝ်းၶႃႈၶႂ်ႈမိူဝ်းလႄႇႁိူၼ်းၼႆႉ ယွၼ်းမိူဝ်းလႄႇႁိူၼ်းသေ 15 ဝၼ်း 20 ဝၼ်းၼႆႉၵေႃႈ တေလႆႈယွၼ်း ပေႃႈလဵင်ႉမႄႈလဵင်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ႁဝ်းၶႃႈဢမ်ႇယွၼ်း ပိူၼ်ႈၵေႃႈဢမ်ႇပၼ်ၶႃႈ၊ ဢမ်ႇပၼ်မိူဝ်းၶႃႈ။ ၵွပ်ႈၼၼ်လႄႈ ၵၢၼ်ယွၼ်းၼႆႉ လႆႈဝႃႈပဵၼ်လွင်ႈလီၼႆႉၼေႃႈ။ မိူၼ်ၼင်ႇ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ငဝ်းလၢႆးၵၢၼ်မိူင်း သင်ဝႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ပိူၼ်ႈမႃးယွၼ်း မိူင်းၸိုင်ႈတႆးပွတ်းႁွင်ႇ ၵႂႃႇယဝ်ႉၼႆႉၼေႃႈ သင်ဝႃႈသိုၵ်းမၢၼ်ႈၶဝ်ပၼ် ၵိုတ်းယူႇပွတ်းၸၢၼ်း သင်ဝႃႈပွတ်းၸၢၼ်း သိုၵ်းဝႃႉၶဝ်ယွၼ်းထႅင်ႈ ၵဵင်းတုင်ၼႆႉၼေႃႈ မိူင်းတႆးပွတ်းဢွၵ်ႇၶူင်းၼႆႉၼေႃႈ ဢၼ်ၼႆႉၵေႃႈ ၼမ်တႄႉတႄႉၶႃႈ။ သင်ဝႃႈမၢၼ်ႈၶဝ်ပၼ်ၵႂႃႇထႅင်ႈၼႆ ၵမ်းၼႆႉသမ်ႉ သိုၵ်းပီႈၼွင်ႉပဢူဝ်းၶဝ် ယွၼ်းတွင်ႇၵျီး သိုၵ်းမၢၼ်ႈၶဝ်ပၼ်ထႅင်ႈၼႆ တပ်ႉသိုၵ်းၸိုင်ႈတႆးၶႃႈ SSPP ၶူဝ်းၶဵဝ်ဝၢၼ်ႈႁႆး ၵေႃႈတေၵိုတ်းဝၢၼ်ႈႁႆးၵူၺ်းၶႃႈ။ ဢမ်ႇမီးယဝ်ႉၶႃႈ တၢင်းတီႈၼၼ်ႉ ပိူၼ်ႈပၼ် ၸုမ်းသိုၵ်းၸၢဝ်းၶိူဝ်းပိူၼ်ႈၵႂႃႇမူတ်းယဝ်ႉၼႆၼေႃႈ။ မိူၼ်ၼင်ႇ RCSS ၶူဝ်းလၢႆး ၵေႃႈတေလိူဝ်တီႈၼိူဝ်လွႆတႆးလႅင်းၵေႃႈယဝ်ႉၼႆၼေႃႈ။ ၵွပ်ႈဝႃႈ မိူင်းၸိုင်ႈတႆးပွတ်းဢွၵ်ႇၶူင်း သင်ဝႃႈပိူၼ်ႈပၼ်သိုၵ်းဝႃႉၶဝ်ၵႂႃႇၼႆၼေႃႈ မိူၼ်တွင်ႇၵျီးၵေႃႈ သမ်ႉပၼ်သိုၵ်းပဢူဝ်းၶဝ်ၵႂႃႇသေၼႆ တပ်ႉသိုၵ်းၸိုင်ႈတႆးၶႃႈ တင်းသွင်ၸုမ်း ၵေႃႈတေလိူဝ်ဝၢၼ်ႈႁႆးလႄႈတင်း လွႆတႆးလႅင်းၵေႃႈယဝ်ႉၼႆၼေႃႈ။ ၵွပ်ႈဝႃႈသင်လႃႇၼႆ ၵေႃႈပိူၼ်ႈပဵၼ်ၵူၼ်းယွၼ်းၼႆၼေႃႈ ပိူၼ်ႈယွၼ်းၼႃႇ ယွၼ်းတိၵ်းတိၵ်းၼႆၼေႃႈ။ ႁဵတ်းသင်ႁဝ်းၶႃႈသမ်ႉဢမ်ႇယွၼ်းလႃႇၼႆ ႁဝ်းၶႃႈသမ်ႉ ဢမ်ႇမေႃယွၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်မိူင်းတႆးႁဝ်းၼႆႉ ႁဝ်းဢမ်ႇလူဝ်ႇယွၼ်းတီႈၽႂ်ယဝ်ႉဢႃႈ၊ မၼ်းပဵၼ်ဝၢၼ်ႈမိူင်းႁဝ်းယူႇယဝ်ႉၼႆၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉ မိူင်းသၼ်လွႆၸိုင်ႈတႆးၶႃႈၼႆႉၼႆႉ မီးဝႆႉလၢႆမူႇလၢႆၸုမ်းၼႆႉၼေႃႈ၊ မီးဝႆႉတင်းၼမ်တင်းလၢႆၼႆႉၼေႃႈ။ ပိူၼ်ႈသမ်ႉယွၼ်းတိၵ်းတိၵ်းၶႃႈ၊ ၵဝ်ၵေႃႈယွၼ်း မႂ်းၵေႃႈယွၼ်း၊ ၵဝ်ၵေႃႈယွၼ်း မႂ်းၵေႃႈယွၼ်း ၼႆႉၼေႃႈ။ မီးယူႇ တပ်ႉသိုၵ်းၸိုင်ႈတႆးၶႃႈၵူၺ်းၼႆႉၼေႃႈ တီႈဢမ်ႇယွၼ်းသင်ၼႆႉၼေႃႈ၊ ဝၼ်းဝၼ်းၵေႃႈ ဢမ်ႇယွၼ်းသင်ၼႆႉၼေႃႈ။ ႁဝ်းၶႃႈၵေႃႈ လူဝ်ႇယွၼ်းမိူၼ်ၵၼ်ၼႆႉၼေႃႈ။ သင်ဝႃႈပိူၼ်ႈပၼ်ႁဝ်းၶႃႈၼႆၵေႃႈ မၼ်းၵေႃႈၶႅမ်ႉလႅပ်ႈတႄႉတႄႉဢႃႈ၊ ႁဝ်းၶႃႈဢမ်ႇတွင်ႈလူဝ်ႇလႆႈယၢပ်ႇလႆႈၽိုတ်ႇၼႆႉၼႃႇ၊ ယွၼ်းဢဝ်ငၢႆႈငၢႆႈလၢႆလၢႆၼႆႉၼေႃႈ။ သင်ဝႃႈပိူၼ်ႈပၼ်ႁဝ်းၶႃႈ သင်ဝႃႈပိူၼ်ႈပၼ်ၼႆၵေႃႈ မၼ်းၵေႃႈဢမ်ႇပဵၼ်သင်ၶႃႈ။ ႁဝ်းၶႃႈၵေႃႈ လူဝ်ႇယွၼ်းၼႆႉၼေႃႈ၊ ပိူၼ်ႈယွၼ်းႁဝ်းၵေႃႈယွၼ်းၶႃႈ။ ပိူၼ်ႈယွၼ်းႁဝ်းၶႃႈဢမ်ႇယွၼ်းၼႆ ပိူၼ်ႈၸႂ်ႉႁိုဝ်ၶႃႈလႃႇ။ မၼ်းမိူၼ်ပိူၼ်ႈၼႆႉၼေႃႈ။ ၸွင်ႇလႆႈမိူၼ်ၸိူင်ႉႁိုဝ်ၼႆႉၼေႃႈ ၵေႃႈ ပိူၼ်ႈယွၼ်းႁဝ်းၶႃႈသမ်ႉယွၼ်းၼႆႉၼေႃႈ။ ၶႃႈတႄႉ ပေႃးပိူၼ်ႈယွၼ်း ၶႃႈၵေႃႈလႆႈယွၼ်းယဝ်ႉၶႃႈ။ ႁဵတ်းသင်လႄႈၼႆ ပိူၼ်ႈယွၼ်းတူၺ်း ႁဝ်းၵေႃႈယွၼ်းတူၺ်းၼၼ်ႉၶႃႈၼႃႇ။ ပိူၼ်ႈပၼ်တႄႉ ဢဝ်တႄႉဢႃႈ၊ ပိူၼ်ႈပၼ်ၵေႃႈဢမ်ႇဢဝ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၵၢၼ်ယွၼ်းၼႆႉ ပဵၼ်လွင်ႈလီၼႆႉၼေႃႈ၊ ပဵၼ်လွင်ႈလီၶႃႈ၊ ဢမ်ႇၸႂ်ႈလွင်ႈႁၢႆႉၼေႃႈ။ ၵၢၼ်ယွၼ်းတင်းၵၢၼ်ႁိမ် ၵၢၼ်ၸူၼ်ၼႆႉ မၼ်းဢမ်ႇမိူၼ်ၵၼ်ၼႆႉၼေႃႈ။ ၵၢၼ်ယွၼ်းၼႆႉၼႆႉ မၼ်းၵေႃႈပဵၼ်လွင်ႈလီယူႇလွင်ႈၼိုင်ႈၶႃႈ။ ပိူၼ်ႈယွၼ်းတူၺ်း ႁဝ်းၶႃႈၵေႃႈယွၼ်းတူၺ်းၼေႃႈ၊ သင်ဝႃႈမၼ်းလႆႈၵေႃႈလီ၊ မၼ်းဢမ်ႇလႆႈၵေႃႈ ၵေႃႈယွၼ်းမၼ်းၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ မိူဝ်ႈဝၼ်းထီႉ 17 ၼႆႉၼေႃႈ လိူၼ်ထီႉ 9 ပီၵေႃႈလႆႈ 2019 ၶႃႈ။ မိူဝ်ႈဝႃးၼႆႉၼႆႉၼေႃႈ တီႈမိူင်းငေႃႉၼႆႉၼေႃႈ သိုၵ်းလွႆ TNLA ပိုတ်ႇတိုၵ်းၸူး သိုၵ်းသွင်ၽၢႆႇၼႆႉၼေႃႈ။ ဝၼ်းထီႉ 17 လိူၼ်ထီႉ 9 ပီၵေႃႈလႆႈ 2019 ၶၢဝ်းယၢမ်းၵၢင်ၼႂ် 7 မူင်းပၢႆၼၼ်ႉၼႆႉၼေႃႈ ၸုမ်းသိုၵ်းလွႆ တဢၢင်း TNLA တပ်ႉ 999 ၼႆႉၼေႃႈ တပ်ႉၵဝ်ႈသၢမ်တူဝ် ဢၼ်ၶဝ်ႈထႅမ်ႁႅင်းသိုၵ်းၶဝ် ၼႂ်းပိုၼ်ႉတီႈလႄႈတင်းတပ်ႉသိုၵ်းမၢၼ်ႈ 101 ၼႆႉၼေႃႈ ၶလယ 256 လႆႈပဵၼ်ပၢင်တိုၵ်းၵၼ် တီႈၼႂ်းၵႄႈၵၢင် ဝၢၼ်ႈႁိူဝ်းမူဝ်းလႄႈ ဝၢၼ်ႈၶိုၼ်းၵဝ်ႇ ဢိူင်ႇၶိုၼ်းၵဝ်ႇ ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆယဝ်ႉၼႆႉၼေႃႈ။ မိူဝ်ႈဝႃးၼႆႉၼႆႉၼေႃႈ တပ်ႉသိုၵ်းလွႆၶဝ်ၼႆႉၼေႃႈ သိုၵ်းလွႆတဢၢင်း TNLA ၼႆႉၼေႃႈ ၶိုၼ်ႈလေႃႇတိုၵ်းဝႆႉ သွင်မူႇသွင်ၸုမ်းၼႆႉၼေႃႈ။ ၸုမ်းၼိုင်ႈၵေႃႈ ၶိုၼ်ႈလေႃႇတိုၵ်း သိုၵ်းမၢၼ်ႈၼႆႉၼေႃႈ ၶလယ ၼႆႉၼေႃႈ 256 ၼႆႉၼေႃႈ မိူဝ်ႈၽွင်းယၢမ်း 7 မူင်းပၢႆၼႆႉၼေႃႈ ပေႃးထိုင်ၶၢဝ်းယၢမ်း 8 မူင်းပၢႆၼႆႉၼေႃႈ သမ်ႉၶိုၼ်ႈယိုဝ်း ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၶူဝ်းလၢႆးၼႆႉၼေႃႈ ထႅင်ႈၼႆႉၼေႃႈ။ ဝၢႆးသေၼၼ်ႉၼႆႉၼေႃႈ ၵေႃႈ ပၢင်တိုၵ်းလႆႈယဵၼ်ၵႂႃႇၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး ၵေႃႈလႆႈၶဝ်ႈသိမ်းၼေႃႈ တီႈတပ်ႉသိုၵ်းလွႆတဢၢင်းၶဝ်ၼႆႉၼေႃႈ။ ၵေႃႈ မိူၼ်ၼင်ႇ တီႈပိူၼ်ႈလူင်းၶလိပ်ႉဝႆႉၼၼ်ႉၼႆႉၼေႃႈ ၵေႃႈ သိမ်းလႆႈတပ်ႉသိုၵ်းလွႆ TNLA ၶဝ်ၼႆႉၼေႃႈ ၵေႃႈပဵၼ် ဝၢၼ်ႈၶဝ်ႈဝၢၼ်ႈၽၵ်းၶဝ်ၼႆႉၼေႃႈ ပဵၼ်မေႃႈပဵၼ်ဝၢၼ်ႈၶဝ်ၵေႃႈ ဢမ်ႇတၼ်းလႆႈၵဵပ်းၵႂႃႇၼႆႉၼေႃႈ ၵေႃႈ ထွႆဢွၵ်ႇၵႂႃႇၼႂ်းပၢင်တိုၵ်းၼႆႉၼေႃႈ။ ဢေႃႈၶႃႈ ၼႆႉပဵၼ်ၶၢဝ်ႇမိူဝ်ႈဝႃးၼႆႉၼေႃႈ။ မိူဝ်ႈၼႆႉတႄႉၵေႃႈ ယဵၼ်ဝႆႉၼႆႉၼေႃႈ။ မိူဝ်ႈၼႆႉတႄႉ ဢမ်ႇလႆႈမီးၶၢဝ်ႇၶိူၼ်ႈဝႆသင်ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈဝႃႈပဵၼ်ဝၼ်းလီထႅင်ႈဝၼ်းၼိုင်ႈၼႆႉၼေႃႈ။ တီႈၵူၼ်းမိူင်း ပီႈၼွင်ႉၵူၼ်းမိူင်း ပီႈၼွင်ႉၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၵေႃႈ တေလႆႈယူႇပဵၼ် ယဵၼ်ႁူယဵၼ်ၸႂ်ၵၼ်ၼႆႉၼေႃႈ။ ဢမ်ႇလႆႈယိၼ်းသဵင်ၵွင်ႈသဵင်မၢၵ်ႇၼႆႉၼေႃႈ။ ဢေႃႈၶႃႈ ၵေႃႈ သင်ဝႃႈပီႈၼွင်ႉႁဝ်းၶႃႈၼႆႉ တီႈၼႂ်းမိူင်းတႆးလႄႈ ၼႂ်းမိူင်းထႆးၼႆႉၼေႃႈ ၵေႃႈလႆႈၶလိပ်ႉဝီႇတီႇဢူဝ်ႇ တႆးလႆႈယူႇၼႆႉယဝ်ႉ ၵေႃႈ ဢွၼ်ၵၼ်တိတ်းတၢမ်းပၼ်ၼမ်ၼႆႉၼေႃႈ။ ဢေႃႈၶႃႈ လႆႈပဵၼ်ႁႅင်းၸႂ်ပၼ်ၶႃႈႁဝ်း တႆးလႅတ်းၼုမ်ႇၼႆႉၼေႃႈ။ တေလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈ တင်းၼမ်တင်းလၢႆၼႆႉၼေႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းသူးပီႈၼွင်ႉတႆးႁဝ်းၶႃႈၼႆႉၼေႃႈ ႁႂ်ႈလႆႈယူႇလီၵိၼ်ဝၢၼ်ၼႆႉၼေႃႈ မီးၶၢမ်ႇၵၼ်ၵူႈၵေႃႉၵူႈၵူၼ်းၼႆႉၼေႃႈ။ မႂ်ႇသုင်ၶႃႈ။